မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈတင်းသဵင်ႈ။ ၼႂ်းဝၼ်းထီႉ 7 လိူၼ်ၼူဝ်ႇဝႅမ်ႇပႃႇၼႆႉ သိုၵ်းဢူၺ်းလီပွတ်းႁွင်ႇတင်းသိုၵ်း RCSS ပဵၼ်ပၢင်တိုၵ်းၵၼ် တီႈႁိမ်းဝၢၼ်ႈႁၢတ်ႇလႅၼ်ႇ သူၼ်လူင် ၶျွင်းသူင်ႇ ၸိူဝ်းၼႆႉလႄႈ ၵူၼ်းဝၢၼ်ႈတူၵ်းၸႂ်ၵူဝ် ဢွၼ်ၵၼ်ပၢႆႈမႃးမီးဝႆႉတီႈၵျွင်းၽူးတေႃႇၼႆၶႃႈ။ မိူဝ်ႈဝႃးၼႆႉ မီး 298 လႄႈ မိူဝ်ႈဝႃး မိူဝ်ႈၼႆႉမႃးထႅင်ႈလႆႈ တီႈပႅတ်ႇလႄႈထႅဝ် ငိၼ်းၼႆႉ ငိၼ်းၼႆႉ တေႃႈလဵဝ် တိုၵ်ႉငိၼ်းယူႇ ၵမ်းယူႇႁႄႉ သဵင်မၢၵ်ႇလူင်မေႃႈလႄႈ မၢင်ၵေႃႉၵေႃႈ ႁဵတ်းၼႆ ၶဝ်ပႆႇၸၢင်ႈမႃး ႁိုဝ် မေႃႇတေႃႇၸိူဝ်းၼႆႉ မၼ်းၸဝ်ႈလႆႈၵူၼ်းတင်းမူတ်းၼႃႇၼေႃႈ။ ၵမ်ႈၽွင်ႈၵေႃႈ ၵိုတ်းဝႆႉ ထၢမ်ဝႆႉၸိူဝ်းၼႆႉၵေႃႈမီး။ ၼႂ်းဝၢၼ်ႈ မၢင်ၵေႃႉၵေႃႈ တူၺ်းဝူဝ်းတူၺ်းၵႂၢႆးႁႄႉ ၵိုတ်းဝႆႉၸိူဝ်းၼႆႉၵေႃႈ တေမီးၼၼ်ႉၼႃႇ မၼ်းမႃးလႆႈမူတ်း။ ၵဵဝ်ႇလူၺ်ႈလွင်ႈပဵၼ်ပၢင်တိုၵ်းၵၼ်ၼႆႉသေ ယူႇတီႈၵူၼ်းမိူင်းသင်ႇၶႃႇလႄႈ ပႃႇတီႇတႆး ယၢမ်ႈတုၵ်းယွၼ်းမႃးယူႇလၢႆပွၵ်ႈ။ ၵူၺ်းၵႃႈ တေႃႇထိုင်ဝၼ်းမိူဝ်ႈၼႆႉ သိုၵ်းတင်းသွင်ၾၢႆႇ တိုၵ်ႉသိုပ်ႇပဵၼ်ပၢင်တိုၵ်းၵၼ်ယူႇ ၶိုၵ်ႉၶိုၵ်ႉယႂ်ႇယႂ်ႇ။ မၢင်ၵေႃႉၵေႃႈၼႄဝႃႈ ပႃႇတီႇတႆး ႁဵတ်းၵၢၼ်သင်ႁႃႉ ႁဵတ်းၵၢၼ်သင်ႁႃႉၼႆ ႁဵတ်း ပေႃးဢမ်ႇငွၵ်ႈလႆႈၵေႃႈ ပိူၼ်ႈၼၼ်ႉမၼ်းထိုင်ၼႃႇ။ တီႈၼႆႈ မၼ်းၵေႃႈတုၵ်းယွၼ်းယူႇလူးၼေႃႈ။ တုၵ်းယွၼ်းႁႂ်ႈၵိုတ်း တၢင်ႇၵိုတ်းၵၼ် ၸိူဝ်းၼႆႉၼႆႉ တုၵ်းယွၼ်းၼၼ်ႉၼႃႇ။ တုၵ်းယွၼ်းမႃးတႃႇသေႇၵေႃႈ မၼ်းၼႆၵေႃႈယဝ်ႉ မၼ်းယၢပ်ႇၸႂ်ၵူၼ်းမိူင်းလူၺ်ႈ ၵူႈလွင်ႈၼေႃႈ။ ဢၼ်ၶႂ်ႈလၢတ်ႈတႄႉၵေႃႈ ၶႂ်ႈႁႂ်ႈၵိုတ်းတၢင်ႇၵိုတ်းၵူႈတီႈၼၼ်ႉၼႃႇၼေႃႈ။ ယဝ်ႉၵေႃႈ ယႃႇပေဢဝ် မႃႇၼဢတ်ႉတပဵၼ်ယႂ်ႇ ယႃႇပေႁိမ်ၼႃႈတီႈၵၼ် ၼၼ်ႉၼႃႇၼေႃႈ။ ၵဵဝ်ႇလူၺ်ႈပၼ်ႁႃႁိမ်ၼႃႈတီႈၵၼ်ႁေ မၼ်းပဵၼ်မႃးၼၼ်ႉၼႃႇ။ ယိၼ်းတႄႉဝႃႈၸိူင်ႉၼႆၼၼ်ႉၼႃႇၼႃႇ။ ပူၼ်ႉမႃးမိူဝ်ႈဝၼ်းထီႉ 5 ဝၼ်းထီႉ 6 ၼၼ်ႉၵေႃႈ ယွၼ်ႉပၢင်တိုၵ်းလႄႈ ၼႂ်းၸႄႈဝဵင်းၵျွၵ်ႉမႄး လႆႈပၢႆႈၽေးၼပ်ႉႁူဝ်ႁဵင်။ ယၢမ်းလဵဝ် ၵူၼ်းပၢႆႈၽေးသိုၵ်း ဢၼ်မႃးမီးဝႆႉတီႈၵျွင်းၽူးတေႃႇ ဝဵင်းသီႇပေႃႉၼႆႉၵေႃႈ ၵမ်ႈၼမ်ပဵၼ်ၵူၼ်းထဝ်ႈ ၽူႈယိင်းလႄႈ လုၵ်ႈဢွၼ်ႇၸိူဝ်းၼႆႉ။ ၵူၼ်းဝၢၼ်ႈမၢင်ၸိူဝ်း ဢၼ်ပႆႇၸၢင်ႈဢွၵ်ႇမႃး တိုၵ်ႉၶမ်ၼႂ်းဝၢၼ်ႈၸိူဝ်းၼႆႉၵေႃႈ တိုၵ်ႉမီးယူႇၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ယွၼ်းသူးပၼ်ပီႈၼွင်ႉႁဝ်းၶႃႈ ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈလွင်ႈသေၵမ်း။ မႂ်ႇသုင်ၶႃႈ။